မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ မိူဝ်ႈၼႆႉမႃးထိုင် တွၼ်ႈထီႉသၢမ်လႅဝ်း ၼႂ်းၵွပ်ႈၼႆၶႃႈ။ တိုၵ်းပၢၵ်ႇပွႆး ပေႉပၢၵ်ႇပၢင်။ ၶူးသုၼ်းဝူး တွၼ်ႈထီႉသၢမ်။ သုၼ်းၸိုဝ်ႇလၢတ်ႈဝႃႈ တိုၵ်းပေႉ ၼႂ်းပၢင်တိုၵ်း ၵူႈပၢင်ၵူႈပၢင်ၼႆႉ သမ်ႉပေႉဝႃႈ တိုၵ်းပၢၵ်ႇပွႆး ပေႉပၢၵ်ႇပၢင်ၵေႃႈ ဢမ်ႇပႆႇၸႂ်ႈ ပွႆးတိုၵ်းၵူၼ်းၵတ်ႉၶႅၼ်ႇသုတ်းယွတ်ႈ၊ ဢမ်ႇပႆႇၸႂ်ႈၵူၼ်းၶႅမ်ႉလိူဝ်ပိူၼ်ႈ၊ ဢမ်ႇပႆႇၸႂ်ႈၵၢၼ်ၵတ်ႉၶႅၼ်ႇသုတ်းယွတ်ႈ။ ဢမ်ႇတိုၵ်းသေလႄႈပေႉၼၼ်ႉ ၸင်ႇပဵၼ်ၽူႈၵတ်ႉၶႅၼ်ႇသုတ်းယွတ်ႈ။ ဢမ်ႇတိုၵ်းသေလႄႈ လႆႈဝၢၼ်ႈလႆႈမိူင်းမႃးၼၼ်ႉ ပဵၼ်ၵူၼ်းၵတ်ႉၶႅၼ်ႇလိူဝ်ပိူၼ်ႈ၊ လႆႈဝႃႈၵတ်ႉၶႅၼ်ႇသုတ်းယွတ်ႈ။ ၼႂ်းၸိူင်းသိုၵ်းၼႆႉ ဢၼ်ဢမ်ႇတိုၵ်းသေလႄႈ လႆႈဝၢၼ်ႈလႆႈမိူင်းမႃးၼၼ်ႉ ပွင်ႇဝႃႈ လီတႄႉတႄႉ။ ၼႂ်းၸိူင်းသိုၵ်းၼႆႉ ဢၼ်ဢမ်ႇတိုၵ်းသေလႄႈ လႆႈဝၢၼ်ႈလႆႈမိူင်း တင်းမူတ်းတင်းပိုၵ်းၼၼ်ႉ ပဵၼ်ဢၼ်လီသေပိူၼ်ႈ၊ ပဵၼ်ဢၼ်လီထီႉသုတ်း။ တိုၵ်းယႃႉတိုၵ်းလႅဝ်သေ လႆႈဝၢၼ်ႈလႆႈမိူင်းၼၼ်ႉ ပဵၼ်ဢၼ်ႁွင်းလူင်းမႃး ပဵၼ်ထီႉသွင်ၵူၺ်း။ ဢမ်ႇတိုၵ်းသေလႄႈ လႆႈတပ်ႉပိူၼ်ႈ လႆႈတပ်ႉသိုၵ်းပိူၼ်ႈတင်းမူတ်း တင်းမူႇတင်းၸုမ်းၼၼ်ႉ ပဵၼ်ဢၼ်လီသေပိူၼ်ႈ၊ ပဵၼ်ဢၼ်လီထီႉသုတ်း။ တိုၵ်းတေႃးသေလႄႈ ႁိမ်လႆႈမႃးၼၼ်ႉ ပဵၼ်ထီႉသွင်ၵူၺ်း။ တိုၵ်းတေႃးသေလႄႈ ႁိမ်ဢဝ်လႆႈမႃးၼၼ်ႉ ပဵၼ်ႁွင်းလူင်းမႃးၵူၺ်း။ လႆႈတင်းမုၵ်ႉတင်းမူႇ လႆႈတင်းတပ်ႉၵွင်တပ်ႉၸုမ်း လႆႈတင်းတပ်ႉမုၵ်ႉ ဢၼ်ပိူၼ်ႈဢမ်ႇလူႉဢမ်ႇလႅဝ်သေလႄႈ ႁဝ်းလႆႈမႃးၼၼ်ႉ ပဵၼ်ဢၼ်လီသေပိူၼ်ႈ။ ၸိူင်းသိုၵ်း ၵၼ်ႇတေႃးၶႃႈ ၸိူင်းသိုၵ်း ဢၼ်ၸၼ်ႉသုင်သုတ်းၼႆႉ ပဵၼ်ၵၢၼ်မေႃယႃႉလႅဝ်ပၢႆးတိုၵ်းပိူၼ်ႈ၊ မေႃယႃႉလႅဝ်ပၢႆးတိုၵ်းၽူႈၶဵၼ်။ ၽူႈၶဵၼ် ႁွင်းလူင်းမႃး ပဵၼ်ၵၢၼ်ယႃႉၵၢၼ်ၽူႈၶဵၼ်။ ၽူႈၶဵၼ်တေၶွၼ်ႈတုမ်ဢဵၼ်ႁႅင်းၵၼ် ၵမ်ႈၽွင်ႈပိၼ်ႇၽႃႇသႃႇဝႃႈ ႁွင်းလူင်းမႃးပဵၼ်ၽၢႆႇၵၢၼ်ၽွင်းငမ်းၽွင်းတၢင် ႁဵတ်းႁႂ်ႈၽူႈၶဵၼ်မီးဢူၺ်းၵေႃႉၵႄႇ။ ၵမ်ႈၽွင်ႈပိၼ်ႇၽႃႇသႃႇဝႃႈ ႁွင်းလူင်းမႃးပဵၼ်ၽွင်းတၢင် ႁွင်းလူင်းမႃးထႅင်ႈ ပဵၼ်ၵၢၼ်တိုၵ်းသိုၵ်း ၽူႈၶဵၼ်ၼႂ်းပၢင် ႁၢႆႉသုတ်း ဢၼ်ႁၢႆႉသုတ်းသုတ်း ပဵၼ်ၵၢၼ်လွမ်ႉတိုၵ်းဝဵင်း ႁဵတ်းႁႂ်ႈၶိူင်ႈသိုၵ်း တႃႇတေတေႃႉၵူၺ်း တေလႆႈႁၢင်ႈႁႅၼ်းႁိုင် ၶၢဝ်းတၢင်း 3 လိူၼ်။ မိူဝ်ႈၵွၼ်ႇ လႆႈၵႂႃႇၶုတ်းႁူး ၵေႃႇဢုတ်ႇ ၵေႃႇဝဵင်း ၽႃသၢင်ႈဢုတ်ႇ ၵေႃႇၶိုၼ်ႈၼၼ်ႉ ႁိုင်ထႅင်ႈ 3 လိူၼ်။ သင်ဝႃႈ ၽူႈၵွၼ်းတပ်ႉ ဢမ်ႇၸႂ်ယၢဝ်း ပေႃးဝႃႈ ၽူႈၵွၼ်းတပ်ႉ ဢမ်ႇၸႂ်ယၢဝ်းၸိုင် ပေႃးၽူႈၵွၼ်းတပ်ႉ ၸႂ်ၼႅတ်ႈ ၸႂ်ႁိပ်ႈ ၸႂ်ဝႆးၸိုင် ဢဝ်သိုၵ်း ၽုၵ်ႇၶဝ်ႈတိုၵ်း လေႃႇၶဝ်ႈတိုၵ်း မိူၼ်ၼင်ႇ ၽုင်မူတ်ႉ ၽုင်ပူၵ်ႇၸိုင် ၵူၼ်းႁဝ်းတေတၢႆထိုင် ၼိုင်ႈၼႂ်းသၢမ် ႁူဝ်ပၢၵ်ႇလႂ် 30။ ႁဵတ်းၼၼ်သေတႃႉၵေႃႈ ပေႃးႁဝ်းဢဝ်ႁႅင်း မိူၼ်ၼင်ႇ ၽုင်မူတ်ႉ ၽုင်ပူၵ်ႇ လေႃႇတိုၵ်း ၵူၼ်းၵေႃႈသုမ်း ၵူၼ်းၵေႃႈတၢႆ ဝဵင်းၵေႃႈဢမ်ႇတႅၵ်ႇ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်း ၸႂ်ဝႆး ၸႂ်ၼႅတ်ႈ ၸႂ်ႁိပ်ႈ ဢမ်ႇဝၢင်းၽႅၼ် ပိူၼ်ႈလႆႈႁၢင်ႈႁႅၼ်းဝႆႉယဝ်ႉ ႁဝ်းသမ်ႉဢမ်ႇဝၢင်းၽႅၼ်ၶႅမ်ႉ လႄႈပဵၼ်ၸိူင်ႉၼၼ်။ ဢၼ်ၼႆႉပဵၼ်ၽွၼ်းၸႃႉ လွင်ႈလွမ်ႉတိုၵ်းဝဵင်း။ ၽူႈၵတ်ႉၶႅၼ်ႇၵၢၼ်သိုၵ်းၼႆႉ ဢမ်ႇတိုၵ်းသေလႄႈ တဵၵ်းပေႉလႆႈၽူႈၶဵၼ်၊ ဢၼ်ဢမ်ႇလွမ်ႉ ဢမ်ႇတိုၵ်းသေလႄႈ ယိုတ်းလႆႈ သိမ်းလႆႈဝဵင်းၶဝ်၊ ဢမ်ႇၸႂ်ႉၶၢဝ်းယၢဝ်းသေ ၽၼ်းတိုၵ်းတေႃး၊ ဢမ်ႇၸႂ်ႉၶၢဝ်းယၢဝ်းသေ တိုၵ်းတေႃး ၽၼ်းဝၢၼ်ႈၽၼ်းမိူင်း၊ ဢမ်ႇယၢပ်ႇၸႂ်ၵေႃႉသိုၵ်းသေလႄႈ လႆႈဝၢၼ်ႈလႆႈမိူင်း၊ ဢမ်ႇယၢပ်ႇၸႂ်ၵူၼ်းမိူင်းသင်သေ ႁဝ်းလႆႈလွင်ႈဢွင်ႇပေႉ။ ဢၼ်ၼႆႉပဵၼ်ၽူႈၵတ်ႉၶႅၼ်ႇသိုၵ်း။ ၼႆႉႁွင်ႉဝႃႈ လႅဝ်းၼႂ်းၵွပ်ႇၼႆၶႃႈ။ လႅဝ်းၼႂ်းၵွပ်ႇ။ ၸင်ႇဝႃႈ လၵ်းၵၢၼ်တိုၵ်းၼႆႉ ၸင်ႇဝႃႈ လၵ်းၵၢၼ်တိုၵ်းၼႆႉ မီးႁႅင်းသိုၵ်း 10 ပုၼ်ႈ တေႃႇၽူႈၶဵၼ် ၼိုင်ႈပုၼ်ႈ ႁႂ်ႈလွမ်ႉတိုၵ်းဢဝ်။ မီးႁႃႈပုၼ်ႈ ၶဵၼ်မီးသွင်ပုၼ်ႈ ႁဝ်းမီးႁႃႈပုၼ်ႈ ႁႂ်ႈႁုပ်ႈသိမ်းဢဝ်။ ႁဝ်းမီးၼမ်လိူဝ်ၶဝ်သွင်ပုၼ်ႈ ႁႂ်ႈၸႅၵ်ႇသိုၵ်းႁဝ်းပဵၼ်သွင်ၸုမ်း၊ ၸုမ်းၼိုင်ႈတိုၵ်းၼႃႈ ၸုမ်းၼိုင်ႈတိုၵ်းလင်၊ ဢမ်ႇၼၼ်ၵေႃႈ ၸုမ်းၼိုင်ႈတိုၵ်းသၢႆႉ ၸုမ်းၼိုင်ႈယွၵ်ႇၶႂႃ။ ၽူႈၶဵၼ်တွပ်ႇလႆႈၽၢႆႇၼိုင်ႈ ႁဝ်းသမ်ႉတႅင်းလႆႈထႅင်ႈ တဵၵ်းလႆႈထႅင်ႈၽၢႆႇၼိုင်ႈ။ ပေႃးႁႅင်းတဝ်ႈၵၼ် ပေႃးဝႃႈဢဵၼ်ႁႅင်းႁဝ်းပဵင်းၵၼ် ၵေႃႈဝၢင်းၽႅၼ်လီလီ တိုၵ်းလႆႈယူႇ။ သင်ဝႃႈႁႅင်းႁဝ်းဢေႇ ႁႂ်ႈငိူင်ႉဝႄႈ ပိၼ်ႇပၢႆႇႁႃလွၵ်းလၢႆးၵွၼ်ႇ။ ပေႃးဝႃႈဢဵၼ်ႁႅင်းႁဝ်း ၼပ်ႉသွၼ်ႇတူၺ်း ဢမ်ႇလႅပ်ႈပေႉၶဝ်လႆႈ ႁႂ်ႈငိူင်ႉဝႄႈသေၵွၼ်ႇ။ သင်ဝႃႈပေႃးယင်းတိုၵ်ႉၶိၼ်တိုၵ်းယူႇ ႁူႉဝႃႈႁႅင်းႁဝ်းဢမ်ႇပဵင်းၶဝ်လႄႈ ပေႃးႁဝ်းၶိၼ်တိုၵ်းယူႇတိၵ်းတိၵ်း ၼၼ်ႉၼႃႇ ၸၢင်ႈဢဝ် ႁဝ်းလႄႈၵူၼ်းႁဝ်း လႆႈတူၵ်းပဵၼ်ၶႃႈပဵၼ်ႁႆးသိုၵ်းၵႂႃႇ။ ၽူႈၵွၼ်းတပ်ႉၼႆႉ ၽူႈၵွၼ်းတပ်ႉဢၼ်ဝႃႈၼၼ်ႉ ပဵၼ်ႁူဝ်ႉဝၢၼ်ႈမိူင်း။ ပေႃးဝႃႈၽူႈၵွၼ်းတပ်ႉၵႅၼ်ႇၶႅင် ၵူႈၽၢႆႇၵေႃႈၵႅၼ်ႇၶႅင် မီးႁႅင်းၵူႈၽၢႆႇ။ ပေႃးဝႃႈၽူႈၵွၼ်းတပ်ႉၵႅၼ်ႇၶႅင် မီးသတိပိင်ႇၺႃႇ ဝၢၼ်ႈမိူင်းၵေႃႈ ႁိူဝ်ႈႁိူင်း မီးဢဵၼ်မီးႁႅင်း။ ပေႃးဝႃႈၽူႈၵွၼ်းတပ်ႉ ဢၵျၢင်ႉယွၵ်း ဢၵျၢင်ႉဢမ်ႇလီ ပိူၼ်ႈတေသႄႉတေၼႄး ဢမ်ႇမီးပၵ်းပိူင် ဢမ်ႇႁူႉထမ်းတြႃးၵေႃႈ ဝၢၼ်ႈမိူင်းတေဢွၼ်ႇဢႄ ၵူၼ်းမိူင်းၵေႃႈတေဢွၼ်ႇဢႄ။ ၵွပ်ႈပိူဝ်ႈၸိူင်ႉၼၼ် ၽူႈၵွၼ်းတပ်ႉ တေလႆႈပဵၼ်ၵူၼ်းႁူႉၵူႈၽၢႆႇ လႄႈမီးသတိပိင်ႇၺႃႇ မီးသတိဝီႇရိယလီ မီးသတိပိင်ႇၺႃႇလီ ပဵၼ်ၵူၼ်းလၵ်းလႅမ် မီးထမ်းတြႃး မီးပၵ်းပိူင်လီ။ ၸဝ်ႈၸွမ်ဝၢၼ်ႈမိူင်း ဢၼ်ၸၢင်ႈပဵၼ်ၶဵၼ်တေႃႇတပ်ႉသိုၵ်း မီးသၢမ်လၢႆး မီးသၢမ်မဵဝ်း။ ပူဝ်ႇသိုၵ်း ၶုၼ်သိုၵ်း ၽူႈၵွၼ်းသိုၵ်း ပဵၼ်ၽူႈၶဵၼ်တပ်ႉသိုၵ်းၶိုၼ်းၼၼ်ႉ မီးသၢမ်လၢႆး။ လၢႆးထီႉၼိုင်ႈ ၶဝ်ဢမ်ႇႁူႉဝႃႈ တပ်ႉသိုၵ်းၶိုၼ်ႈၼႃႈဢမ်ႇလႆႈ ၸိုင်သမ်ႉသင်ႇၶိုၼ်ႈတိၵ်းတိၵ်း။ ၶဝ်ဢမ်ႇႁူႉဝႃႈ တပ်ႉသိုၵ်းထွႆလင်ဢမ်ႇလႆႈ ၸိုင်သမ်ႉၸီႉသင်ႇႁႂ်ႈထွႆတိၵ်းတိၵ်း။ ဢၼ်ၼႆႉႁွင်ႉဝႃႈ မတ်ႉၸိူၵ်ႈတိၼ် မတ်ႉၸိူၵ်ႈတီႈတိၼ်တပ်ႉသိုၵ်းလၢၵ်ႈ မတ်ႉၸိူၵ်ႈတိၼ်သိုၵ်းလၢၵ်ႈၼႃႇ လၢၵ်ႈထွႆၼၼ်ႉၼႃႇၼေႃႈ။ ဢဝ်ၶႃႈ ၶေႃႈထီႉသွင် လၢႆးထီႉသွင် ဢမ်ႇႁူႉလွင်ႈပိူင်သိုၵ်း ဢမ်ႇႁူႉလွင်ႈသိုၵ်း သမ်ႉၶႂ်ႈၽွင်းငမ်း ဢုပ်ႉပိူင်ႇၼိူဝ်ၵူၼ်းမိူင်း ႁဵတ်းႁႂ်ႈ ၽူႈၵွၼ်းသိုၵ်းပႃႈတႂ်ႈၶဝ်ၵႂၢင် ၼႆၶႃႈ။ ၶေႃႈထီႉသၢမ် လၢႆးထီႉသၢမ် ဢမ်ႇႁူႉလွင်ႈၸႅၵ်ႇၽႄဢႃႇၼႃႇ ၼႂ်းတပ်ႉသိုၵ်း သမ်ႉၶႂ်ႈၸိမ်ၸွမ်း ၼႂ်းၼႃႈၵၢၼ်တပ်ႉသိုၵ်း။ ဢၼ်ၼႆႉၵေႃႈ ႁဵတ်းႁႂ်ႈၽူႈၵွၼ်းသိုၵ်းပႃႈတႂ်ႈၶဝ် ထၢင်ႇတႂ်ႈထိူမ်ၼိူဝ် ၼႆၶႃႈ။ ပေႃးတပ်ႉသိုၵ်းၵႂၢင်ၸႂ်သေ ထၢင်ႇတႂ်ႈထၢင်ႇၼိူဝ်မႃးၸိုင် ၸိူဝ်းၸဝ်ႈၸွမ်တၢင်ႇမိူင်းၵေႃႈ တေၸၢင်ႈႁၼ်လွၵ်းဢူၼ်ႈႁဝ်းႁေ ႁဵတ်းၶဵၼ်ၶဝ်ႈသႂ်ႇ။ ဢၼ်ၼႆႉ တပ်ႉသိုၵ်းယုင်ႈၵႂၢင် ပိူၼ်ႈၸၢင်ႈဢဝ်လွင်ႈဢွင်ႇပေႉ ၼႆၶႃႈ။ ဝၢင်းၽႅၼ်ႁႃႈပိူင် လွၵ်းလၢႆးဝၢင်းၽႅၼ်ႁႃႈပိူင် ဢမ်ႇၼၼ်ၵေႃႈ တၵ်းဝၢင်းၽႅၼ် လွင်ႈဢွင်ႇပေႉႁႃႈပိူင် ၼႆၶႃႈ။ ပိူင်ထီႉၼိုင်ႈ ၽူႈႁူႉဝႃႈ ထုၵ်ႇလီတိုၵ်း ဢမ်ႇထုၵ်ႇလီတိုၵ်း ၵူၼ်းၵေႃႈမီးပၢႆးဝူၼ်ႉၶပ်ႉၶႅမ်ႉလီ ပၢႆးဝူၼ်ႉၶပ်ႉလီ ၽႅၼ်လီ ပူၵ်းပွင်လီ ၽူႈၼၼ်ႉပဵၼ်ၽူႈဢွင်ႇပေႉ။ ၶေႃႈထီႉသွင် ႁူႉဢဵၼ်ႁႅင်းၼမ်သေ ႁူႉဢဵၼ်ႁႅင်းၼမ်ၵႃႈႁိုဝ် ဢဵၼ်ႁႅင်းၵႄႇၵေႃႈ မေႃဢဝ်ၸႂ်ႉတိုဝ်း ၼင်ႇၵႃႈမီး ဢၼ်ၼႆႉၵေႃႈ ပဵၼ်ၽူႈဢွင်ႇပေႉ။ ၶေႃႈထီႉသွင်ၵၼ်ၼႃႇ ႁူႉဢဵၼ်ႁႅင်းၼမ်ႁိုဝ် ဢဵၼ်ႁႅင်းဢေႇၵေႃႈ ပေႃးမေႃၸႂ်ႉတိုဝ်းၼင်ႇၵၼ် တၵ်းပဵၼ်ၽူႈဢွင်ႇပေႉ။ ဢဝ်ၵႄႇပေႉၼမ်ၶႃႈ ယူႇတီႈၽူႈၵတ်ႉၶႅၼ်ႇ ဝၢင်းၽႅၼ်ၶႃႈ။ ၶေႃႈထီႉသၢမ် ၽၢႆႇလႂ်မီးႁူဝ်ၸႂ် ၼမ်ႉၸႂ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၸၼ်ႉၸွမ်သိုၵ်း ၸဝ်ႈႁၢၼ်ၸဝ်ႈသိုၵ်း လူင်းထိုင် လုၵ်ႈတပ်ႉတင်းသဵင်ႈ ၵေႃႉႁၢၼ်တင်းသဵင်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၸိုင် ၼၼ်ႉၶဝ်ပဵၼ်ၽူႈဢွင်ႇပေႉ တႃႇသေႇၶႃႈ။ ၶေႃႈထီႉသီႇ ၽၢႆႇလႂ်မီးၼမ်ႉၸႂ်တူဝ်ႈတၼ်း တႃႇတေတိုၵ်း၊ ၽၢႆႇလႂ်မီးၼမ်ႉၸႂ်ႁတ်းႁၢၼ် ႁၵ်ႉၸၢတ်ႈ တူဝ်ႈတၼ်း တႃႇတေႁပ်ႉတိုၵ်းၽူႈၶဵၼ် ၽူႈၼၼ်ႉပဵၼ်ၽၢႆႇဢွင်ႇပေႉ ၼႆၶႃႈ။ ၶေႃႈထီႉႁႃႈ ၽၢႆႇလႂ်မီးၽူႈၵွၼ်းတပ်ႉၵတ်ႉၶႅၼ်ႇ မီးၽူႈဢွၼ်ႁူဝ်ၵတ်ႉၶႅၼ်ႇ လူင်ႉလႅင်း မေႃပူၵ်းပွင် မေႃဝၢင်းၽႅၼ် မေႃၼပ်ႉ မေႃၶပ်ႉ ၸဝ်ႈၸွမ်မိူင်း ဢမ်ႇမီးလွင်ႈမႃးယုင်ႈၸွမ်းမၼ်း၊ ၽႂ်ၵေႃႈဢမ်ႇမႃးယုင်ႈၸွမ်းၵေႃႉၼၼ်ႉ၊ ၵေႃႉၼၼ်ႉပဵၼ်ၽူႈဝၢင်းၽႅၼ်လီ ၵတ်ႉၶႅၼ်ႇၶႅမ်ႉ လႄႈ တတ်းသိၼ်ၸႂ်ႁဵတ်းၶႅမ်ႉ၊ ၵေႃႉၼၼ်ႉၵေႃႈပဵၼ်ၽူႈဢွင်ႇပေႉ ၼႆၶႃႈ။ ၽၢႆႇလႂ်မီးၽူႈၵွၼ်းတပ်ႉၵတ်ႉၶႅၼ်ႇ ဢၼ်ဢမ်ႇမီးၸဝ်ႈၸွမ်မိူင်းမႃးယုင်ႈၵဵဝ်ႇၸွမ်း မၼ်းၸဝ်ႈ ထတ်းသၢင်ဝၢင်းၽႅၼ်ၶႅမ်ႉ ဢၼ်ၼၼ်ႉပဵၼ်ၽူႈဢွင်ႇပေႉ။ ၶေႃႈထီႉႁႃႈၶႃႈ။ ၸင်ႇဝႃႈ ၽူႈႁူႉၶဝ် ႁူႉၶဝ် ႁူႉႁဝ်း ႁူႉလွင်ႈပိူၼ်ႈ ႁူႉလွင်ႈႁဝ်း ႁူႉတင်းသွင်ၽၢႆႇ ၸႅင်ႈလႅင်းလီ ပေႃးႁူႉၶဝ် ႁူႉႁဝ်း တိုၵ်းပၢၵ်ႇပွႆး ပေႉပၢၵ်ႇပွႆး။ ႁူႉၶဝ် ႁူႉႁဝ်း တိုၵ်းပၢၵ်ႇပွၵ်ႈ ပေႉပၢၵ်ႇပွၵ်ႈ ၼႆၶႃႈ။ ႁူႉၽၢႆႇႁဝ်း ဢမ်ႇႁူႉၽၢႆႇၶဝ် တိုၵ်းသွင်ပွၵ်ႈ ပေႉၼိုင်ႈပွၵ်ႈ၊ ပေႉပွၵ်ႈၼိုင်ႈ ၵၢၼ်ႉပွၵ်ႈၼိုင်ႈ ၼႆၶႃႈ။ ဢမ်ႇႁူႉၶဝ် ဢမ်ႇႁူႉႁဝ်း၊ တိုၵ်းပွၵ်ႈလႂ် ၵၢၼ်ႉပွၵ်ႈၼၼ်ႉ ၼႆၶႃႈ။ မႂ်ႇသုင်ၶႃႈ။ ၼႆႉပဵၼ် ၶူးသုၼ်းပူးသွၼ် တမ်ႇရႃး 13 ၶေႃႈ ၵျၢမ်း 13 ၶေႃႈၶႃႈ။ မႃးထိုင်တွၼ်ႈထီႉ 3 ယဝ်ႉၶႃႈ။ မိူဝ်ႈၽုၵ်ႈ သိုပ်ႇတွၼ်ႈထီႉ 4 ၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။